ၶဝ်ၵေႃႈတေၵႂႃႇ။ ၵူၼ်းမီးပိင်ႇၺႃႇၼႆႉၵေႃႈ ႁဵတ်းၵၢၼ်ဢၼ်ပိူၼ်ႈ ဢၼ်ပိူၼ်ႈၸၢင်ႈႁဝ်းၼၼ်ႉ ပေႃးႁဝ်းမႃးမိူင်းထႆးၼႆႉ ၸၢင်ႈဝၼ်း 300 400 500 ၵူၺ်းၵႃႈ ႁဝ်းႁဵတ်းၵၢၼ်ပၼ်ပိူၼ်ႈၼၼ်ႉ ဝၼ်း 1,500 2,000 3,000 မၢင်ဝၼ်းၼႆႉ ၵူၼ်းဢၼ်လႆႈၵႃႉလႆႈၶၢႆလီၼၼ်ႉ လႆႈဝၼ်းပဵၼ်မိုၼ်ႇ ၶဝ်ႈမႃးၼႂ်းထူင်ပိူၼ်ႈ။ ၵူၺ်းၵႃႈ ၵူၼ်းႁဵတ်းၵၢၼ်ၼၼ်ႉ ၶဝ်ၸၢင်ႈဝၼ်း 500။ ဢဝ်ၵူၼ်းမီးပိင်ႇၺႃႇၼိုင်ႈၵေႃႉမႃးႁဵတ်းၵၢၼ် ၵူၼ်းမေႃတိၼ်မေႃမိုဝ်းၼိုင်ႈၵေႃႉမႃးႁဵတ်းၵၢၼ်ၼႆႉ ပိူၼ်ႈလႆႈၽွၼ်းလီတင်းၼမ်ဢႃႈ။ မိူၼ်ၸိူင်ႉထႆးၶဝ်ၵေႃႈ ႁဵတ်းပေႃႈလဵင်ႉပိူၼ်ႈၼႆႉ လူဝ်ႇပႂ်ႉယိပ်းၵမ်တႅမ်ႈဢၼ်ၼႆႉ ပပ်ႉလိၵ်ႈဢၼ်ၼႆႉ ပႂ်ႉတႅမ်ႈလၢႆးၸႂ်ႉလၢႆးၸၢႆႇမၼ်း လၢႆးႁပ်ႉလၢႆးၸၢႆႇမၼ်းၵူၺ်း။ ဢဝ်ၵူၼ်းၵေႃႉၼႆႉမႃးမဝ် ဢဝ်ၵဝ်တတ်းပၼ်မႆႉမဝ် 1 မဵတ်ႉၵႃႈၼၼ်ႉၵႃႈၼႆႉ မၼ်းမဝ်မႃးမဵတ်ႉ 300 မၼ်းမႃးပၼ်ႁဝ်းမဝ်ၼႆႉ မဵတ်ႉ 150 ဢမ်ႇလႆႈႁိူဝ်ႉသင်မဵဝ်းၶႃႈ လႆႈၵိၼ်လၢႆ 150 ၶႃႈ။ ဢၼ်ၼႆႉၶႃႈၼႃႇ ပိူၼ်ႈဢဝ်ပိင်ႇၺႃႇပိူၼ်ႈႁဵတ်းၵၢၼ်ၼႃႇ။ ၵမ်းၼႆႉ ၵူၼ်းမိူင်းတႆးႁဝ်းၼႆႉ ၵူၼ်းမီးပိင်ႇၺႃႇႁဝ်းၼႆႉ ၼမ်ၼႃႇ ႁဝ်းၵႂႃႇႁဵတ်းၵၢၼ်ပၼ်ၶႄႇၼမ်ၼႃႇ ၼႃႇ။ ၵမ်းၼႆႉ ၵူၼ်းယိပ်းၵွင်ႈႁဝ်းၵေႃႈ ဢွၼ်ၵၼ်ႁဵတ်းၵၢၼ်ပၼ်ၶႄႇ၊ ၵူၼ်းၸၢဝ်းႁႆႈၸၢဝ်းၼႃးႁဝ်းၵေႃႈ ဢွၼ်ၵၼ်ႁဵတ်းၵၢၼ်ပၼ်ၶႄႇ၊ ၵူၼ်းမီးပိင်ႇၺႃႇႁဝ်းၵေႃႈ ဢွၼ်ၵၼ်ႁဵတ်းၵၢၼ်ပၼ်ၶႄႇ၊ ႁႅင်းၵၢၼ်ယၢၼ်မိူင်းႁဝ်းၵေႃႈ ၵႂႃႇႁဵတ်းၵၢၼ်ပၼ်ၶႄႇ။ ၵူႈၶၵ်ႉတွၼ်ႈ ႁဝ်းႁဵတ်းၵၢၼ်ပၼ်ၶႄႇမူတ်းၶႃႈ။ ႁဝ်းယူႇၼႂ်းမိူင်း ႁဝ်းၵေႃႈႁဵတ်းၵၢၼ်ပၼ်ၶႄႇ။ ပႆႇဝႃႈသင် ႁဝ်းၵိူတ်ႇလုၵ်ႈမႃး သွၵ်းတိၼ် သွၵ်းတိၼ် တႃႇတေတိုဝ်း ႁဝ်းပေႃးသိုဝ်ႉၶူဝ်းၶႄႇ ဢမ်ႇၸႂ်ႈၶႃႈၼႆႉ။ ၼမ်ႉၼူမ်း တႃႇတေၵိၼ် ၼမ်ႉၼူမ်းမုင်ႉ ၼမ်ႉၼူမ်းဝူဝ်း ၵေႃႈသိုဝ်ႉၶွင်ၶႄႇဢႃႈ ၼႃႇ။ ပႆႇဝႃႈသင် မႆႉသေႇၶဵဝ်ႈဝႆႉယင်းဢႃႈ သိုဝ်ႉၶွင်ၶႄႇၶႃႈ ၼႃႇ။ မႆႉငိပ်ႈၶဝ်ႈသွႆးၵေႃႈယင်း သိုဝ်ႉၶွင်ၶႄႇၶႃႈ၊ ယိုဝ်းယင်း သိုဝ်ႉတီႈၶႄႇၶႃႈ။ ၵူႈၸိူဝ်ႉၵူႈလွင်ႈ ႁဝ်းပိုင်ႈၶႄႇမူတ်းၶႃႈ မိူင်းႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ တွင်းဝႃႈ မိူင်းႁဝ်းၶႃႈၼႆႉၼႆႉ ႁဝ်းဢွၼ်ၵၼ်ပၼ်ႁႅင်းၶႄႇမူတ်းဢႃႈ။ ယွၼ်ႉပိူဝ်ႈသင် မၼ်းတဵၵ်းႁႂ်ႈႁဝ်းၽၢၼ်လႄႈ တဵၵ်းႁႂ်ႈႁဝ်းၵွတ်ႇ တဵၵ်းႁႂ်ႈႁဝ်းဢမ်ႇမီးပိင်ႇၺႃႇတၢင်းႁူႉလႄႈ လႆႈပိုင်ႈမၼ်း။ ၵမ်းၼႆႉ ပေႃးႁဝ်းမီးပိင်ႇၺႃႇတၢင်းႁူႉၼႆၵေႃႈ လႆႈၵႂႃႇႁဵတ်းၵၢၼ်ပၼ်မၼ်းၼႆၼႃႇ၊ ၵႂႃႇယူႇၼႂ်းႁူင်းလိုဝ်ႈသဝ်းဢၼ်ၼႆႉ ၵႂႃႇယူႇၼႂ်းသႅင်ႇၼႂ်းလၢၼ်ႉဢၼ်ၼႆႉ ႁဵတ်းၵၢၼ်ပၼ်ၶဝ်ထႅင်ႈၶႃႈ။ တွင်းဝႃႈ ဢမ်ႇၸၢင်ႈႁဵတ်းၵၢၼ်ပၼ်ၵူၼ်းၼႂ်းမိူင်းႁဝ်းၶိုၼ်းၶႃႈ ၼေႃႈ။ ၵူၼ်းမိူင်းႁဝ်းၶႃႈၼႃႇ ၵူၼ်းမီး မိူၼ်ၸိူင်ႉယူႇတႅင်ႇဢႃႈ ၼႂ်းဝဵင်းလၢႆးၶႃႈႁဝ်းၼႆႉၼေႃႈ မီးသထေးၵေႃႉၼႆႉ ပေႃးမၼ်းယူႇၼႂ်းဝဵင်းလၢႆးၶႃႈၼႆႉ ဢမ်ႇပေႃးလွတ်ႈၽေးဢႃႈ။ မၼ်းတေလႆႈၵႂႃႇႁဵတ်းႁိူၼ်းမၼ်းတီႈၼေႇပျီႇတေႃႇၼႆႉ ၵႂႃႇႁဵတ်းတီႈတွင်ႇၵျီးၼႆႉ ၵႂႃႇႁဵတ်းတီႈယၢင်ႇၵုင်ႇၼႆႉ ႁိူၼ်းလင်ယႂ်ႇၶွင်မၼ်းၼၼ်ႉ မႃးၶိုၼ်ႈယႂ်ႇၼႂ်းမိူင်းႁဝ်းၶႃႈ ၵမ်းၼႆႉ။ ၵမ်းၼႆႉ ၼႂ်းဝဵင်းလၢႆးၶႃႈ တီႈမၼ်းယူႇၼၼ်ႉတႄႉ တေႃႈတေမီးႁိူၼ်းၼႆႉ မွၵ်ႈၸၼ်ႉသွင်ၸၼ်ႉၼႆႉ ယူႇၵႂႃႇၵူၺ်းဢႃႈ။ ႁိူၼ်းၶဝ်ထၢပ်ႈ 10 ထၢပ်ႈလႆႈၵႂႃႇႁဵတ်းၼေႇပျီႇတေႃႇ ယၢင်ႇၵုင်ႇမၼ်းဢႃႈ။ မၼ်းတေၵႂႃႇတီႈလွတ်ႈၽေးၼႆၶႃႈ။ ဢၼ်ၼႆႉ ၶႃႈယူႇၼႂ်းတူဝ်တႅၼ်းၶႃႈၼေႃႈ။ ၵမ်းၼႆႉ ၸုမ်းယိပ်းၵွင်ႈႁဝ်းၵေႃႈ ႁဵတ်းၵၢၼ်ပၼ်ပိူၼ်ႈၸိူင်ႉႁိုဝ်လႃႇၼႆ ၸူၼ် ပိူၼ်ႈပွႆႇၸူၼ်မႃး မိူၼ်ၸိူင်ႉၶႄႇၶဝ်ၼႆႉၼႃႇ ၶႄႇၶဝ်ၼႆႉ ပွႆႇသင်မႃးလႃႇၼႆ ပွႆႇၽိူဝ်ႉပွႆႇၽီၶိုၼ်း ပွႆႇပူႇသလႃႇမႃးလိုပ်ႈၼၼ်ႉၶႃႈၼႃႇၼေႃႈ လၢႆးႁဵတ်းၶႄႇၼႆႉၶႃႈၼႃႇ။ ပွႆႇသင်မႃးၼႆ ပွႆႇၵွင်ႈၶဝ်ႈမႃးတၢင်းၼႃႇ ဢဝ်ၵူၼ်းၼႂ်းမိူင်းႁဝ်းပဵၼ်ၵူၼ်းယိပ်း ၵမ်းၼႆႉၵေႃႈ မီးၵုင်ႇမုၼ်ၵျေးၸူးတီႈၶဝ်ဢႃႈၼေႃႈ မီးၶဝ်ပဵၼ်ၸဝ်ႈၵုင်ႇမုၼ်ၵျေးၸူးႁဝ်းဢႃႈ ႁဝ်းယိပ်းၵွင်ႈ တေလႆႈႁႃ ၸူၼ်ၶိူဝ်းပႃႇမႆႉႁဝ်း တီႈႁဝ်းမီးၼၼ်ႉ တေလႆႈဢဝ်ၵႂႃႇၶၢႆပၼ်ၶဝ်ပေႃးပေႃးၵူၺ်းၼေႃႈ ၼႃႇ ၸွၵ်းဢဝ်ငိုၼ်းၼႂ်းထူင်ႁဝ်းၶိုၼ်းပၼ်ထႅင်ႈၵေႃႉ ထႅင်ႈၵေႃႉၶိုၼ်းၵႂႃႇႁဵတ်းၵၢၼ်ပၼ်မၼ်းၵၼ်ၼႃႇ တႄႉတႄႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၸုမ်းယိပ်းၵွင်ႈမိူင်းႁဝ်းၵေႃႈ ႁဵတ်းႁူဝ်ႉပၼ်ပိူၼ်ႈၵူၺ်းၼႆႉ။ ပေႃးႁဝ်းၶႂ်ႈပေႉပိူၼ်ႈၼႆၼႆႉ ႁဝ်းယုၵ်ႉတူဝ်တႅၼ်းၼႆႉ မိူၼ်ၸိူင်ႉၼင်ႇ ဢႃႇမႅတ်ႉ ဢႃႇသလႃႇၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ၼေႃႈ ႁဝ်းလူဝ်ႇမီးၽူႈၼမ်းၸိူင်ႉၼၼ်ၼႆၵေႃႈ ၽူႈၽႃႇယွမ်းႁပ်ႉ။ ၵမ်းၼႆႉ ၸုမ်းလဵၵ်ႉၸုမ်းလွၵ်ႉ တီႈမၼ်းပိုင်ႈမႃးၼၼ်ႉ မၢင်ပႅတ်ႈဢႃႈ ပေႃးၶဝ်မႃးႁူမ်ႈႁဝ်း ပေႃးၶဝ်မႃးႁူမ်ႈႁဝ်းၵေႃႈ ပဵၼ်ဢူၺ်းလီၵၼ်ၼႃႇ။ မိူၼ်ၸိူင်ႉ ပျီႇတူႉၸိတ်ႉ ဢၼ်ယူႇၵူႈၸုမ်းၸုမ်းၸိူဝ်းၼႆႉ မၼ်းပဵၼ်တိၼ်ပဵၼ်မိုဝ်းမၢၼ်ႈၼႃႇ ဝႃႈသိုဝ်ႈသိုဝ်ႈမၼ်းၼႃႇ ၼႃႇ ပဵၼ်တိၼ်ပဵၼ်မိုဝ်းတွၼ်ႈတႃႇမၢၼ်ႈၼႆ။ ပေႃးသူႁဵတ်းၵၢၼ်ၵႃႉၵၢၼ်ၶၢႆၵေႃႈ မႃးသၢင်ႈၶွၼ်ႇပၼ်ႁဝ်းဢေႃႈ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵေႃႈ ၶဝ်သမ်ႉ ပေႃးၶဝ်ဢမ်ႇသၢင်ႈပၼ်ၵေႃႈ ဢမ်ႇလႆႈၵေႃႈ လႆႈသၢင်ႈပၼ်ၼႆၼႃႇ။ မႃးတင်ႈတပ်ႉသိုၵ်းၶိုၼ်ႈမႃး တွၼ်ႈတႃႇပၢႆးမၢၵ်ႈမီးၵၼ်ၼႃႇ ၼႃႇ။ တၢင်းၼိုင်ႈၼႆႉ သၢင်ႈပၼ်မၢၼ်ႈ၊ တၢင်းၼိုင်ႈ သၢင်ႈပၼ်ၶၢႆပၼ်ၶႄႇ၊ တၢင်းၼိုင်ႈၵေႃႈ ပၼ်ၸုမ်းယိပ်းပၼ်လုၵ်ႉၽိုၼ်ႉ။ ၶဝ်ၵေႃႈယူႇၵႂႃႇ ဢဝ်ၵူၼ်းမိူင်းႁဝ်းၶႃႈၵႂႃႇၶႃႈ ပဵၼ်တိၼ်ပဵၼ်မိုဝ်း ပဵၼ်ႁဵၼ်းႁႅင်းပိူၼ်ႈ။ တႄႉတႄႉမၼ်းၼႆႉ ၶဝ်ၸိူဝ်းၼၼ်ႉၼႃႇ မၼ်းလူဝ်ႇၶဝ်ႈမႃးႁူမ်ႈၼႂ်းၵၢၼ်လုၵ်ႉၽိုၼ်ႉၼၼ်ႉၼႃႇ။ ယွၼ်ႉပိူဝ်ႈသင်လႄႈ ၶဝ်ဢမ်ႇၶဝ်ႈမႃးႁူမ်ႈ၊ ယွၼ်ႉပိူဝ်ႈၸိူဝ်းလုၵ်ႉၽိုၼ်ႉၼႆႉၵေႃႈ ႁဵတ်းတႃႇတူဝ်မုၵ်ႉၸုမ်းၵဝ်ႇမုၵ်ႉၸုမ်းမႂ်ႇ ၽူႈၼမ်းၽႂ်ၽူႈၼမ်းမႂ်ႇ ၵူၼ်းၵဝ်ႇၵူၼ်းမႂ်ႇ ၶဝ်ၸိူဝ်းၼႆႉၵေႃႈ ဢဝ်တူဝ်လွတ်ႈၶႃႈၼႃႇ။ ပေႃးဢဝ်တူဝ်လွတ်ႈၵေႃႈ မႃးၵူၼ်းဢၼ်ႁဵတ်းၵၢၼ်ၸိူဝ်ႉၸၢတ်ႈ မီးၽႂ်ၶႃႈ။ မီးသိုၵ်းႁၢၼ်ႁဝ်းၶဝ် လႆႈႁဵတ်းၵၢၼ်ၸိူဝ်ႉၸၢတ်ႈတႄႉ လွႆတီႈလႂ်သုင် ၵၢၼ်ဢဝ်တီႈယူႇဝႆႉၼႃႇ၊ ႁူၺ်ႈတီႈလႂ် လိုၵ်ႉတီႈလႂ် လႆႈၵိၼ်ၼမ်ႉ ၵၢၼ်လူင်းၵႂႃႇၼေႃႈ။ တႃႇၶဝ်ၼႆႉ ထႅင်ႈလၢႆသိပ်းပီၵေႃႈ တေမိူၼ်ၼႆ မၢင်ၽဝ်ႇယင်းၼႃႇလိူဝ်ၼႆႉတိၵ်းတိၵ်း တႃႇတေလီၶိုၼ်ႈမီးၶႃႈ။ ၸူဝ်ႈၵႃႈၽူႈၼမ်းမၼ်းယင်းတိုၵ်ႉဝႃႈ ၶိူဝ်းၵဝ်ဢိူဝ်ႈ မိူင်းၵဝ်ဢိူဝ်ႈ ၼႃႈလိၼ်ၵဝ်ဢိူဝ်ႈ တီႈၵဵပ်းၶွၼ်ႇၵဝ်ဢိူဝ်ႈ ၸူဝ်ႈၵႃႈႁဝ်းမီးၽူႈၼမ်းဢၼ်သၢင်ႈဢွၵ်းဢေႃဝႆႉၸိူင်ႉၼၼ်ၼႆ ႁဝ်းတေႃႇသူႈၵႂႃႇထႅင်ႈ 100 ပီၵေႃႈ တႃႇတေလဵမ်ႈမီးဢၼ်ႁၢႆႉလူင်းလႆႈ တေမီးတီႈလဵဝ်။ ယွၼ်ႉဝႃႈ တူၺ်းၶႃႈယူႇတူၺ်းၵမ်းၼႆႉၼေႃႈ ဢၼ်ၶႃႈလၢတ်ႈလွင်ႈမိူင်းပိူၼ်ႈၼႆႉ မႃးတႅၵ်ႈၼႄမိူင်းႁဝ်းၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶႂ်ႈၵူၼ်းမိူင်းႁဝ်း ၶဝ်ပွင်ႇၸႂ်ဝႃႈ ၼွၵ်ႈမိူင်းပိူၼ်ႈၼႆႉ ပိူၼ်ႈႁဵတ်းႁူဝ်ႉၽႅၼ်ႇလိၼ်ပိူၼ်ႈၼႆႉ ၼင်ႇႁိုဝ်ၵူၼ်းၼႂ်းမိူင်းတေမီးၶၢဝ်းယၢမ်းပူၵ်းပွင်ပၢႆးပိင်ႇၺႃႇ၊ ၼင်ႇႁိုဝ်ၵူၼ်းၼႂ်းမိူင်းတေမီးၶၢဝ်းယၢမ်းပူၵ်းပွင်ငိုၼ်းၶမ်းၼႃႇ၊ ႁႃငိုၼ်းၶမ်း ႁႃပိင်ႇၺႃႇ ႁႃတၢင်းႁူႉ ႁႃလွင်ႈၶိုၼ်ႈယႂ်ႇ။ ၵမ်းၼႆႉ ၵူၼ်းၼႂ်းမိူင်းၶႃႈၼႆႉ သူၸဝ်ႈတူၺ်းၶႃႈ ၵူၼ်းၼုမ်ႇၼႆႉ ပၢႆႈဢွၵ်ႇမိူင်းၼႆႉၼႃႇ၊ ပေႃးဢမ်ႇပၢႆႈဢွၵ်ႇမိူင်းၵေႃႈ ၸုမ်းယိပ်းၵွင်ႈၵၢင်ႇၼႆႉ ပေႃးတၼ်းတူဝ်ၼွၼ်းၼႃႇ ၼႃႇ မိူၼ်ၸိူင်ႉၼင်ႇ ၼိူဝ်ႉၼိုင်ႈၵွၼ်ႈၼႆႉ မၼ်းတေမီးမႅင်းမူၼ်းၼႆႉ ဢၼ်ပႂ်ႉၵိၼ်။ ပေႃးပဵၼ်မႅင်းမူၼ်းၼေႃႈ မၼ်းတေမီးၼွၼ်ၼႆႉ။ မၼ်းတေမီးမူတ်ႉၼႆႉ မၼ်းတေမီးလၢႆမဵဝ်း တေမႃးတွမ်ၵိၼ်မၼ်းၼႃႇ ၼႃႇ။ ၵူၼ်းမိူင်းႁဝ်းၼႆႉ ယိၼ်းပဵၼ်ၸိူင်ႉၼၼ်ပႅတ်ႈ ယွၼ်ႉပိူဝ်ႈႁၢင်ႈၼႆ ပေႃးမၼ်းယႂ်ႇမႃး ပေႃးမၼ်းယူႇၼႂ်းမိူင်း ၵေႃႈတေလႆႈၵႂႃႇႁဵတ်းသိုၵ်း ဢမ်ႇဝႃႈယိင်းဢမ်ႇဝႃႈၸၢႆး။ ပေႃးၵႂႃႇႁဵတ်းသိုၵ်းၵေႃႈ ပဵၼ်တႃႇၸုမ်းၵဝ်ၸုမ်းမႂ်း ပဵၼ်တႃႇၽူႈၼမ်းၵေႃႉၼၼ်ႉၵေႃႉၼၼ်ႉ တႃႇၶိူဝ်းၼၼ်ႉၶိူဝ်းၼႆႉၵူၺ်း ဢမ်ႇၸႂ်ႈပဵၼ်တႃႇၽႅၼ်ႇလိၼ်ႁဝ်းၶႃႈ ႁူဝ်ႉလႅၼ်လိၼ်ႁဝ်းၶႃႈ တၢင်းၼိုင်ႈၸပ်းတိတ်းမိူင်းၶႄႇ။ ႁဝ်းလူဝ်ႇမီးႁႅင်းသိုၵ်းၼပ်ႉသႅၼ်မၼ်း ႁဵတ်းႁူဝ်ႉမၼ်းဝႆႉတၢင်းၼႆႉ။ ၵူႈၸၢဝ်းၶိူဝ်းဢၼ်ယူႇဝႆႉၼႂ်းၽႅၼ်ႇလိၼ်ၼႆႉ လူဝ်ႇလႆႈၵတ်းယဵၼ်ၼႃႇ။ ဢမ်ႇၸႂ်ႈဝႃႈ တွၼ်ႈတႃႇပလွင် တွၼ်ႈတႃႇတႆး တွၼ်ႈတႃႇဝႃႉ ပၢႆးဝူၼ်ႉဢွၵ်းဢေႃ ၸိူဝ်းဢၼ်မီးဝႆႉယူႇ တီႈပူၼ်ႉမႃးလႄႈ ဝၼ်းမိူဝ်ႈၼႆႉ တိုၵ်ႉပဵၼ်ၸိူင်ႉၼၼ်ၼႃႇ။ ႁဝ်းႁဵတ်းၵၢၼ်ပၼ်ၶႄႇလုမ်းလုမ်းဢႃႈၼႃႇ။ မိူၼ်ၸိူင်ႉၼင်ႇ ဢၢႆႈပွၵ်ႉ မိၼ်းဢွင်ႇလႅင်ၼႆႉ ဢမ်ႇပိူင်ႈၵၼ်ၼႃႇ။ ၶႄႇၼႆႉ မတ်ႉၸိူၵ်ႈမၼ်းဝႆႉ မိၼ်းဢွင်ႇလႅင်ၼႆႉ။ ပေႃးၶႂ်ႈမၼ်းၵႂႃႇၶူပ်းၽႂ်ၵေႃႈ ပွႆႇမၼ်းၵႂႃႇ။ ပေႃးမၼ်းၶူပ်းဢဝ် ဢမ်ႇလႅပ်ႈပေႉၵေႃႈ ပၼ်မၼ်းၵိၼ်ယႃႈႁႅင်းႁႄ။ ပေႃးယႃႈႁႅင်းမၼ်း ဢမ်ႇလႅပ်ႈလႆႈဢဝ် တဵၵ်းၽၢႆႇပုၼ်ႉၼႃႇ ႁႂ်ႈၵိုတ်းပၼ်ၼႃႇ။ ယႃႇပေမႃးၶူပ်းမႃဢၢႆႈပွၵ်ႉၼႆႉဢေႃႈၼႆ။ မၼ်းၸုင်ၸိူၵ်ႈဝႆႉၵူႈၽၢႆႇ ၸၢဝ်းၶိူဝ်းၼၼ်ႉၵေႃႈ ပဵၼ်မႃမိူင်းၶႄႇဢေႃႈ ၸုမ်းယိပ်းၵွင်ႈၵၢင်ႇၸွမ်းလႅၼ်လိၼ်ၸိူဝ်းၼႆႉၼႃႇ။ ပဵၼ်မႃမိူင်းၶႄႇ ပေႃးၶႄႇၶႂ်ႈပွႆႇၸိူၵ်ႈမိူဝ်ႈလႂ် ပွႆႇၵႂႃႇၶူပ်းၽႂ် မၼ်းၵေႃႈလႆႈၵႂႃႇၶူပ်းဢႃႈ။ ပေႃးၶႄႇဢမ်ႇၶႂ်ႈမၼ်းၶူပ်းဢႃႈ ၵေႃႈမတ်ႉၸိူၵ်ႈဝႆႉ ပႂ်ႉႁႂ်ႈ ပႂ်ႉႁႂ်ႈမၼ်းႁဝ်ႇ ပႂ်ႉႁႂ်ႈမၼ်းပႂ်ႉႁိူၼ်းၼႃႇ ၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇႁႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁဝ်းၶႃႈၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းၸိူင်ႉၶႃႈဝႃႈၼၼ်ႉၼႃႇ မၼ်းၸိူင်ႉဝႃႈ ၵူၼ်းမိူင်းႁဝ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၵူၼ်းၼုမ်ႇႁဝ်း ဢၼ်တိုၵ်ႉမေႃ ဢၼ်တိုၵ်ႉၼႅပ်ႈမႅတ်ႈ ဢၼ်တိုၵ်ႉမႅၼ်ႈၽွင်းႁဵတ်းၵၢၼ် မၼ်းၵေႃႈတေဢွၵ်ႇၼွၵ်ႈမိူင်းၼႃႇ။ ပေႃးယူႇၼႂ်းမိူင်းၼႆႉ ထၢမ်ဝႃႈၸွင်ႇမီးႁၼ်ယူႇၼႂ်းမိူင်း ဢမ်ႇၸႂ်ႈ မီးၵေႃႈ မီးယူႇဢိူဝ်ႈၵေႃႈ ၵူၺ်းၵႃႈ ၵူၼ်းၵေႃႉၼၼ်ႉ မၼ်းၵိူတ်ႇ မၼ်းမီးၼႃႈတီႈတႃႇတေၽႄၸိူဝ်ႉၶိူဝ်း ၵိူတ်ႇလုၵ်ႈယိင်းဝႃႈ ၵိူတ်ႇလုၵ်ႈၸၢႆးဝႃႈ ပေႃးမၼ်းယႂ်ႇမႃးၼႆ ၸုမ်းယိပ်းၵွင်ႈၸိူဝ်းၼၼ်ႉ မိူၼ်တင်းတူဝ်ၼွၼ် တူဝ်မႅင်းမူၼ်း တူဝ်လိူၵ်ႇ တူဝ်မႅင်းပိၵ်ႇလၢႆး ပႂ်ႉမႃးတွမ်ဢဝ် ၵေႃႉၼႆႉၵေႃႈတေဢဝ်ဢႃႈ ၵေႃႉၼႆႉၵေႃႈတေဢဝ်ဢႃႈ ၸုမ်းၼႆႉၵေႃႈတေဢဝ်ဢႃႈ ၸုမ်းၼၼ်ႉၵေႃႈတေဢဝ်ဢႃႈ ၼႃႇ။ ၵမ်းၼၼ်ႉ ပဵၼ်ပေႃႈပဵၼ်မႄႈၼႃႇ မီးၼႃႈတီႈသင် မီးၼႃႈတီႈႁဵတ်းႁႆႈႁဵတ်းၼႃး လဵင်ႉဝူဝ်းလဵင်ႉၵႂၢႆး လႆႈငိုၼ်းမႃးသၢင်ႈၶွၼ်ႇ ႁဵတ်းပၼ်ၸုမ်းယိပ်းၵွင်ႈၵၢင်ႇ။ ၸမ်မီးၸုမ်းလႂ် မႃးႁူမ်ႇလူမ်ႈၼႆ ၸုမ်းဢၼ်ယိပ်းၵွင်ႈၵၢင်ႇတင်းလၢႆၸိူဝ်းၼႆႉ ယင်းပဵၼ်လိူၵ်ႇ ပဵၼ်မႅင်းမူၼ်း ပဵၼ်ၼွၼ် ပဵၼ်မူတ်ႉ ၼႃႇ။ ပေႃးၵေႃႉလႂ်မီးငိုၼ်းၼႆ တႃမၼ်းလိူၵ်ႇသႂ်ႇ လိူၵ်ႇသႂ်ႇ ပႂ်ႉဢဝ်ဢႃႈ။ ပေႃးၵေႃႉလႂ်ၶႅၼ်းၸႂ်မႃး ယင်းပႂ်ႉဢဝ်ဢႃႈ။ ၵမ်းၼႆႉ ပိူၼ်ႈၵိူတ်ႇလုၵ်ႈမႃးၵေႃႈ ပႂ်ႉဢဝ်ဢႃႈ ၼႃႇ။ လၢႆးလႂ်ၵေႃႈ ပႂ်ႉဢဝ်ဢႃႈ။ မိူဝ်ႈဝၼ်း ပေႃးဢမ်ႇလႆႈပၢႆႈဢွၵ်ႇၵႂႃႇႁႂ်ႈ ပေႃးမၼ်းပၢႆႈဢွၵ်ႇမိူင်းၵႂႃႇၼႆ တေဢမ်ႇၺႃးသင်ဢဝ်မိူဝ်ႈၼၼ်ႉ ၼႃႇ။ ပေႃးဢမ်ႇၺႃးသင်ဢဝ်ၼႆ ၵူၼ်းဝၢၼ်ႈၼႆႉ ပၢႆႈဢဝ်ၼႆ ၶဝ်ၵေႃႈလႆႈသုတ်ႉၵႂႃႇၸူးထႅင်ႈဝၢၼ်ႈ ဢဝ်ဝၢၼ်ႈႁဝ်းၼႆႉ ႁၢမ်းၵႂႃႇၵမ်းလွႆးလွႆးၶႃႈၼႆႉ။ ၸုမ်းယိပ်းၵွင်ႈတင်းလၢႆၼႆႉ ၼပ်ႉတင်ႈတႄႇသိုၵ်းမၢၼ်ႈမႃး တေႃႇထိုင်ၸၢဝ်းၶိူဝ်းၼႆႉ မၼ်းမိူၼ်ၸိူင်ႉၼင်ႇ ႁေႃပႂ်ႉၵိၼ်လဵၵ်းဢႃႈ။ ၵူၼ်းမိူင်းၼႆႉ ၵႅၼ်ႇၶႅင်တၢၼ်ႇႁိုဝ်ၵေႃႈယဝ်ႉ ၼႃႇ ႁေႃတူဝ်ၼၼ်ႉ တေၵတ်း တေၶူပ်းၵိၼ်ၵမ်းလွႆးလွႆး ၵမ်းလိုၼ်းသုတ်းမႃး လဵၵ်းဢၼ်ၼၼ်ႉၵေႃႈ ပုတ်းဢႃႈ။ မိူၼ်ၼၼ်ၼႃႇၶႃႈ မိူဝ်ႈလဵဝ်ၼႆႉ ဝၢၼ်ႈၼွၵ်ႈၼႃးပၢင်ၶႃႈၼႆႉ ၵူႈပွၵ်ႈၼႆႉ ၵိုၼ်းၼႃႇၼေႃႈ။ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ၵႂႃႇလႄႇၵၼ် ၸႂ်ႉၵၼ်ၼႆႉ ၵျေႃႇၼႃႇ ယွၼ်ႉပိူဝ်ႈ မိူဝ်ႈၼၼ်ႉ မၼ်းမီးလွင်ႈႁူမ်ႇလူမ်ႈ ၼႃႇ ၸုမ်းယိပ်းၵွင်ႈၵေႃႈ ဢမ်ႇပေႃးၼမ် ပေႃးၸုမ်းၼႆႉၵုမ်းၵမ်ၵေႃႈယဝ်ႉဢႃႈ ဢမ်ႇပေႃးမီးလွင်ႈသုၵ်ႉသၵ်ႉ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈ ၼႃႇ ဝၢၼ်ႈၼွၵ်ႈၼႆႉ ပေႃးဝႃႈဝၢၼ်ႈယႂ်ႇ မၼ်းယဵၼ်းပဵၼ်ဝၢၼ်ႈလဵၵ်ႉ ဢေႃႈၶႃႈ။ ႁဝ်းၶႃႈမႃးတူၺ်းၼႆႉ မိူၼ်ၸိူင်ႉမိူင်းႁဝ်းၶႃႈၼႆႉၼႆႉ မၼ်း ၵူၼ်းမီးပိင်ႇၺႃႇႁဝ်း လႆႈဢွၵ်ႇၼွၵ်ႈမိူင်းတိၵ်းတိၵ်းၼေႃႈ။ ၵူၼ်းမၼ်းၸၢင်ႈယူႇၼႂ်းမိူင်းၶႃႈၼႃႇ လိူဝ်သေႁဵတ်းမုၼ်ၸဝ်ႈယူႇၼႆႉ မၼ်းၸၢင်ႈယူႇ ၵူၼ်းမီးပိင်ႇၺႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈမၼ်းဢွၵ်ႇၼွၵ်ႈမိူင်းၵႂႃႇၼႆ တႃႇတေၶိုၼ်းၶဝ်ႈမႃးယူႇၼႂ်းမိူင်းႁဝ်းၼႆႉ မၼ်းၸႂ်ႉပီမၼ်းယၢဝ်း ၶၢဝ်းမၼ်းႁိုင်ၼႃႇ။ ၵမ်းၼႆႉ ၵူၼ်းႁဵတ်းၵၢၼ်ႁဝ်းၼႆႉ ၵူၼ်းသႅၼ်းႁုၼ်ႈ ၵူၼ်းရုၼ်ႈမႂ်ႇႁဝ်း တႃႇတေႁဵတ်းၵၢၼ် မိူၼ်ၸိူင်ႉၼင်ႇ တိုၵ်းႁႆႈလွၵ်းၼႃးၼႆႉ ႁႆႈသူၼ်ႁဝ်းၼႆႉ မၼ်းဢေႇလူင်းၵႂႃႇၵူႈဝၼ်းၼေႃႈ ၵိုတ်းၵူၼ်းထဝ်ႈ ၵိုတ်းၵူၼ်းၶၢဝ်ႇ။ ၵမ်းၼႆႉ ႁႅင်းဢၼ်တႃႇတေမႃးတႅၼ်းၼၼ်ႉၼႆႉ ပေႃးႁဝ်းၶႃႈ ဢမ်ႇမီးၸုမ်းဢၼ်ႁူမ်ႇလူမ်ႈပၼ်ၼႆ ဢမ်ႇမီးၽႂ်မႃးတႅၼ်းႁႃႉ။ ၵမ်းၼႆႉ ပေႃးဝႃႈ ၼႃႈႁိူၼ်းလႂ်လႆႈတူၵ်း ၼႃႈႁိူၼ်းၵႂႃႇႁဵတ်းသိုၵ်းဢဝ်ၼႆ မိူၼ်ၸိူင်ႉဝႃႈ ၼႃႈႁိူၼ်းလင်ၼၼ်ႉၵေႃႈ ပၢႆးမၢၵ်ႈမီးမၼ်းတူၵ်းလူင်းၵႂႃႇ၊ ၵၢၼ်ပူၵ်းပွင်လုၵ်ႈလၢၼ်မၼ်း ၵၢၼ်ပူၵ်းပွင်ၼႃႈႁိူၼ်းမၼ်းၼႆႉ တူၵ်းလူင်းၵႂႃႇၵမ်းသိုဝ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဢၼ်ႁဵတ်းသိုၵ်းၼႆႉ ထၢမ်ဝႃႈ ၸွင်ႇလူဝ်ႇႁဵတ်းႁႃႉ၊ လူဝ်ႇႁဵတ်းယူႇ၊ ၵူၺ်းၵႃႈဝႃႈ မၼ်းလူဝ်ႇလႆႈဢဝ်ပီမၼ်းယၢဝ်း ၶၢဝ်းမၼ်းထိုင် ဢၼ်ၸိူင်ႉတႆးႁဵတ်းၼႆႉ မၢင်ၵေႃႉၼႆႉ 50 ပီၵေႃႈ တိုၵ်ႉယူႇၼႂ်းၼၼ်ႉ၊ 60 ပီ ပေႃးပႆႇတၢႆပႅတ်ႈလႄႈၵေႃႈ တိုၵ်ႉယူႇၼႂ်းၼၼ်ႉၼေႃႈ။ ၵႂႃႇၵေႃႈ လၢႆပီ ပိူၼ်ႈၵေႃႈ ႁဵတ်းသိုၵ်းၵႂႃႇသေ 5 ပီမႃးၼႆႉ မီးဢေႇၼႃႇ ပိူၼ်ႈလၵ်ႉပၢႆႈ။ ယွၼ်ႉပိူဝ်ႈၶႃႈ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈပိူင်သိုၵ်းႁဝ်းၼႆႉ မၼ်းဢမ်ႇၸႂ်ႈၸုမ်းလဵဝ် ဢမ်ႇၸႂ်ႈပိူင်ပေႃႇလသီႇဢၼ်လဵဝ်ၵၼ်။ ပေႃးဢဝ်ၸုမ်းၼႆႉဢဝ်ၵႂႃႇၼႆ ၶိုၼ်းပွၵ်ႈမႃး မႃးယူႇႁိူၼ်း ၸုမ်းၼႆႉၶိုၼ်းမႃးၺွပ်းၵႂႃႇထႅင်ႈ။ ႁဵတ်းၼႆႁႂ်ႈလႄႈ ၵူၼ်းႁဝ်းၶႃႈၼႆႉ ဢွၼ်ၵၼ်မိူဝ်ႇၸၢၼ်ႈၵၢၼ်သိုၵ်း ယွၼ်ႉဝႃႈ ဢဝ်ၸၢတ်ႈပၢၼ်ၵႂႃႇၸူမ်ၼႂ်းသိုၵ်း တင်းၸၢတ်ႈတင်းပၢၼ်ၶႃႈ။ ၵမ်းၼႆႉ မၼ်းၵေႃႈယူႇၼႂ်းသိုၵ်းၼႆႉ မီးလုၵ်ႈမီးလၢၼ်မႃးၼႆႉ လုၵ်ႈမၼ်းတေလႆႈၶိုၼ်းသိုပ်ႇႁဵတ်းသိုၵ်းထႅင်ႈ ၸင်ႇပူၵ်းပွင်ၽႃႉတူဝ်ၵဝ်ႇၼႃႇ။ သင်ဝႃႈ ၵူႈၵေႃႉၵေႃႉတေလႆႈႁဵတ်းသိုၵ်းမူတ်းယဝ်ႉၼႆ 3 ပီ ၼိုင်ႈ 3 ပီၼႆႉ ၼိုင်ႈၵေႃႉတေလႆႈဢဝ်ပုၼ်ႈၽွၼ်းၼေႃႈ။ ၼၼ်ႉၵေႃႈ 4 ပီၼႆႉ ဢၼ်ၼၼ်ႉယင်းမီးတိုဝ်ႉတၢင်းၶႃႈၼႃႇ။ သင်ၸိူဝ်ႉဝႃႈ မၼ်းၵႂႃႇတၢႆၼႂ်းၼႃႈသိုၵ်းၵႂႃႇၼႆ တေလႆႈမီးငိုၼ်းၸွႆႈထႅမ်ပၼ်။ တေလႆႈမီးငိုၼ်းၸွႆႈထႅမ်မၼ်းသိုၵ်း သင်ဝႃႈမၼ်းၵႂႃႇႁဵတ်းသိုၵ်းၶႃႈၼေႃႈ။ ၵူႈဝၼ်းၼႃႇ မီးသင်ၶႃႈလူး မီးၸေႇတၼႃႇၶႃႈလႄႈၼႃႇ။ တေႃႈတႄႉ ပၼ်ၵႃႈသိလိၵ်ႈသိၵ်ႈတွင်ႁႄ ယူႇဝႆႉၶႃႈလႄႈ သိုၵ်းၶဝ်ၵူႈဝၼ်းၼႃႇ ၶဝ်မီးလၢႆးလႄႈသင်ၼႃႇ။ လိူဝ်သေဝႃႈ ၵူၼ်းၵေႃႉၼႆႉ မီးပုၼ်ႈၽွၼ်းလႆႈၵဵပ်းၶွၼ်ႇဝႃႈ ပေႃးတၢင်းၼိူဝ်သၢင်ႈမႃး လူဝ်ႇလႆႈ 100,000 ၼႃႇ မၼ်းၵေႃႈႁၢႆ 150 ၵူၼ်းၸိူဝ်းၼၼ်ႉတႄႉ တေလႆႈဢႃႇ 7 ပီဢေႃႈ မိူဝ်ႈလဵဝ်ၼႆႉၶႃႈဝႃႈ ပီႈၼွင်ႉၶဝ်ဝႃႈ 7 ပီၵေႃႈ ပႆႇလႆႈပေႃးၶႃႈၼႃႇ၊ 7 ပီၵေႃႈ ပႆႇလႆႈပေႃး။ မိူဝ်ႈၵူႈပွၵ်ႈတူၵ်းလူင်း 5 ပီ 5 ပီၵေႃႈ ပႆႇလႆႈပေႃး၊ 7 ပီၵေႃႈ ပႆႇလႆႈပေႃးၶႃႈ သိုၵ်းၼႃႇ။ မီးၸုမ်းလႂ်ၶႃႈ ၼႂ်းမိူင်းတႆးၶႃႈ ၸုမ်းဝႃႈၵႂႃႇႁဵတ်းသိုၵ်းၵႂႃႇ 7 ပီ ၶိုၼ်းပွၵ်ႈမႃး ပေႃးဢမ်ႇလၵ်ႉပၢႆႈ ဢမ်ႇမီးၶႃႈၼႃႇ။ ပေႃးလၵ်ႉပၢႆႈဢၼ်ၼႆႉ ပွင်ႇဝႃႈ မၼ်းတေလႆႈပၢႆႈတင်းၸူဝ်ႈတင်းၸၢတ်ႈမၼ်းၼေႃႈ၊ တေလႆႈပၢႆႈပႃးပေႃႈပႃးမႄႈမၼ်းၼေႃႈ။ ဢၼ်ၼႆႉၶႃႈၼႃႇ တင်းတီႈမၼ်းႁၢတ်ႇၵၢမ်ႇၸိူဝ်ႉၸၢတ်ႈ သုမ်းသုၼ်ႇလႆႈသုၼ်ႇပဵၼ်မၼ်းမႃးတင်းမူတ်းၼႆႉ ၵမ်းလိုၼ်းသုတ်းမႃး ပေႃးမၼ်းလၵ်ႉပၢႆႈ မၢင်ၵေႃႉၼႆႉ ၵိုတ်းထႅင်ႈမွၵ်ႈပီၼႆႉ လၵ်ႉပၢႆႈ။ မၢင်ၵေႃႉၼႆႉ ႁဵတ်းမႃးတဵမ်ဢႃႈ ဢမ်ႇလႆႈပေႃး လၵ်ႉပၢႆႈ။ ပေႃးလၵ်ႉပၢႆႈ ၺႃးၵိၼ်ၼႆႉၼႃႇ။ ႁဝ်းၶႃႈတႄႉ 6 ပီဢေႃႈ လႆႈပေႃးၼႆၶႃႈ ပီႈၼွင်ႉၶႃႈ။ ၵေႃႉလႆႈပေႃးၼႆႉတႄႉ မၼ်းမီးဢေႇၶႃႈၼေႃႈ၊ မၼ်းမီးၸိုဝ်ႈမၼ်းၼႆၶႃႈ။ ဢၼ်ဝႃႈပေႃးမႃးၼႆႉတႄႉ မၼ်းဢေႇၶႃႈၼႃႇ။ ယွၼ်ႉပိူဝ်ႈႁၢင်ႈၼႆ ယွၼ်ႉပိူဝ်ႈပိူင်သိုၵ်းႁဝ်းၼၼ်ႉ ၸႂ်ႈပိူင် မၼ်းပဵၼ် မၼ်းၸႂ်ႈပိူင်ဢၼ်တီႈ မၼ်းၸႂ်ႈပိူင်ဢၼ်တီႈ ၵူၼ်းမိူင်းႁဝ်းၶႃႈ လႆႈမီးသုၼ်ႇႁူမ်ႈၼႃႇ။ မၼ်းပဵၼ်ပိူင်တီႈဝႃႈ ၶဝ်တမ်းမႃး ယူႇတီႈၶဝ်တေပွႆႇ ပွႆႇၼၼ်ႉၵူၺ်းၼႃႇ။ မၼ်းပဵၼ်ပိူင်ပၢႆပၢၵ်ႇ မၼ်းပဵၼ်ပိူင်မၢၵ်ႇၵွင်ႈၶဝ်ၵူၺ်းၼႃႇ။ ပေႃးၵေႃႉလႂ်ပၢႆႈယိုဝ်းၼႃႇ ၼႃႇ ပေႃးပၢႆႈပွၵ်ႈထီႉၼိုင်ႈ ၶဝ်ၺွပ်းမႃးလႆႈ ပၼ်တၢမ်ႇတူၵ်းၶွၵ်ႈ။ ပၢႆႈပွၵ်ႈထီႉသွင်မႃး တၢမ်ႇၼမ်ထႅင်ႈဢိတ်း၊ ပၢႆႈပွၵ်ႈထီႉသၢမ်မႃး တၢႆ။ ၸဝ်ႈပိူင်သိုၵ်း ပိူင်ႁဵတ်းၼႆၵေႃႈ ဢမ်ႇၵုမ်းၵၼ်လႆႈၵေႃႈၼေႃႈ၊ ႁဝ်းၶႃႈဢမ်ႇဝႃႈသင်လွင်ႈၸိူဝ်းၼႆႉ။ ၵူၺ်းၵႃႈဝႃႈ မၼ်းလူဝ်ႇလႆႈပဵၼ်ပိူင်သိုၵ်း ဢၼ်တီႈဝႃႈ ၵူႈၵေႃႉတိုၼ်းတေလႆႈႁဵတ်း ယဝ်ႉၵေႃႈ ၸွမ်းပိူင် ႁဵတ်းယဝ်ႉၼၼ်ႉ ၶၢဝ်းတၢင်း 3 ပီ တေလႆႈမီးၵူၼ်းပုတ်ႈမၼ်းၼႃႇ။ ယွၼ်ႉပိူဝ်ႈၵူၼ်းၶႃႈၼႆႉ မၼ်းၵိူတ်ႇၵူႈဝၼ်းၼႃႇ၊ ၵိူတ်ႇၵူႈဝၼ်း ယႂ်ႇၵူႈပီ ယႂ်ႇၵူႈလိူၼ် မၼ်းတိုၼ်းတေမီးပုတ်ႈမၼ်းၼႃႇ။ ပေႃးဝႃႈႁဝ်းမီးလွင်ႈႁူမ်ႇလူမ်ႈ ပေႃးၵူၼ်းမိူင်းဢမ်ႇပၢႆႈၼႆ ႁဝ်းထၢင်ႇမႃးတူၺ်းတႆးၵေႃႈ ၵိူတ်ႇလုၵ်ႈၼႂ်းမိူင်းထႆးၼႆႉၵူၺ်းၵၼ်ၼႃႇ။ ၼမ်ဝႃႈၼမ်ဢေႃႈ တေႃႇ 1 ပီၵူၺ်းၶႃႈၼႃႇ။ ၼမ်ဝႃႈၼမ်ဢေႃႈ။ သင်ၸိူဝ်ႉဝႃႈ ၼႂ်းမိူင်းတႆးႁဝ်းမီးလွင်ႈႁူမ်ႇလူမ်ႈၼႆ ပေႃးႁဵတ်းသိုၵ်းၵေႃႈ မီးလွင်ႈၽဵင်ႇပဵင်းၵၼ်၊ ယႃႇပၼ်တၢင်ႇမူႇတၢင်ႇၸုမ်း မႃးဢဝ်ႁဝ်းၵႂႃႇႁဵတ်းသိုၵ်းၼႃႇ။ ပေႃးႁဵတ်းသိုၵ်းၼႆ ႁႂ်ႈပဵၼ်သိုၵ်းၵႅတ်ႇၶႄဝၢၼ်ႈမိူင်း၊ ဢမ်ႇၸႂ်ႈႁဵတ်းသိုၵ်းၵႅတ်ႇၶႄပၢႆးမၢၵ်ႈမီး ၽႂ်ၵေႃႉလႂ်ၵေႃႉၼိုင်ႈ။ မၼ်းလူဝ်ႇပဵၼ်သိုၵ်းၸိူင်ႉၼၼ်။ ၵူႈဝၼ်းၼႆႉ ႁဝ်းမီးသိုၵ်းႁဵတ်းပၢႆးမၢၵ်ႈမီးပၼ်ပိူၼ်ႈၵူၺ်း၊ ႁဝ်းမီးသိုၵ်းတႃႇယႃႉမႆႉၶၢႆတွၵ်ႇ၊ ႁဝ်းမီးသိုၵ်းတႃႇၶုတ်းႁႄႈၶုတ်းၽွႆ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ၊ ႁဝ်းမီးသိုၵ်းဢၼ်ၼၼ်ႉၵူၺ်း၊ ႁဝ်းမီးသိုၵ်းၵဵပ်းၶွၼ်ႇ၊ ႁဝ်းမီးသိုၵ်းၵဵပ်းၵူၼ်း၊ ႁဝ်းမီးသိုၵ်းႁူမ်ႇလူမ်ႈမၼ်းၵူၼ်းႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းႁဝ်းၶႃႈ ဢွၼ်ၵၼ်ပၢႆႈ။ ဢၼ်ယူႇၵေႃႈယူႇယၢပ်ႇၶႃႈၼႃႇ၊ ဢၼ်ယူႇၵေႃႈယူႇယၢပ်ႇ ပေႃးၶၢင်းႁဵတ်း ၵူၼ်းမီးပေႃးၶႂ်ႈၽၢၼ်ၼႃႇ၊ ပေႃးမီးၼမ်ဢိတ်းဢွၼ်ႇၼႃႇ ပၢႆႈၵႂႃႇယူႇယၢၼ်ၵုင်ႇၼေႇပျီႇတေႃႇ ယဝ်ႉသုၵ်ႉသၵ်ႉၼႃႇ၊ သုၵ်ႉႁူဝ်မႆႈၸႂ်ၼႃႇ ၵႂၢင်ၵူၼ်းပႅတ်ႈၼႃႇ။ တၢင်းႁွင်ႇတႄႉ ဢမ်ႇမီးဝၼ်းလႆႈပေႃးၶႃႈၼႆၶႃႈဝႃႈ ပီႈၼွင်ႉၶႃႈ။ သိုၵ်းၼႆႉ ပေႃးဝူၼ်ႉတႃႇသုၼ်ႇတူဝ်ၵေႃႈလႆႈၵေႃႈ မၼ်းၵေႃႈတေၵျေႃႇၶႃႈၼႃႇ။ ပေႃးဝူၼ်ႉတႃႇသုၼ်ႇတူဝ်ၵေႃႈလႆႈ ဢမ်ႇဝူၼ်ႉတႃႇလုၵ်ႈတႃႇမေး ဢမ်ႇဝူၼ်ႉတႃႇၸိူဝ်ႉတႃႇၸၢတ်ႈသင်ၵေႃႈ ၵေႃႈယိပ်းၵွင်ႈယူႇၵႂႃႇ ၶဝ်ႈပိူၼ်ႈလဵင်ႉလူင် ပေႃးဝႃႈၼႆၵေႃႈ ပေႉၸႂ်ၵႂႃႇၵေႃႈ တေၵျေႃႇမဵဝ်းၵေႃႈ။ ပေႃးဝူၼ်ႉဝႃႈ ၵဝ်တေပူၵ်းပွင်လုၵ်ႈၵေႃႈ လုၵ်ႈၵေႃႈတေၶိုၼ်ႈယႂ်ႇၸိူင်ႉပိူၼ်ႈၼႆႉ ၵဝ်တေပူၵ်းပွင်ပေႃႈမႄႈၵေႃႈၼႆ ပေႃးဝူၼ်ႉၸိူင်ႉၼၼ်တႄႉ မၼ်းပဵၼ်ဢၼ်ယၢပ်ႇၶႃႈၼႃႇ တွၼ်ႈတႃႇသိုၵ်းၵေႃႈ ၵမ်းၼႆႉ ၸၼ်ႉသိုၵ်းၼႆႉ ၵွင်ႈၵေႃႈလႆႈမီးၸၼ်ႉၼႆႉ မၼ်းၵေႃႈတေလႆႈလီလႆႈပဵၼ်ဢႃႈၼေႃႈ၊ မၼ်းမီးၸၼ်ႉ မၼ်းသင်ႇၵၢၼ်လႆႈၶႃႈလူးၼေႃႈ။ ၵူၺ်းၵႃႈ ၸၼ်ႉသိုၵ်းၼႆႉ ၸၼ်ႉလိၵ်ႈၼႆႉ မိူၼ်ၵၼ်ၶႃႈလႄႈ။ ၸၼ်ႉလိၵ်ႈၼႆႉ ပေႃးၽႂ်မီးတၢင်းၶတ်းၸႂ်ၼႆ ပီတေႃႇပီ မၼ်းဢွင်ႇလႆႈၶႃႈလူးၼႃႇ။ ၵူၺ်းၵႃႈ ၸၼ်ႉသိုၵ်းၼႆႉ မၼ်းမီးၶႃႈလႄႈ တႃႇတေဢွင်ႇငၢႆႈငၢႆႈၼႃႇ။ လိူဝ်သေဝႃႈ ၵဝ်ၸမ်ၸႂ်ၵူၼ်းလူင်ၵေႃႉၼႆႉ ၸမ်ၸႂ်ၵူၼ်းလူင်ၵေႃႉၼၼ်ႉ မၼ်းႁၼ်လီလႄႈ မၼ်းၸင်ႇတေတႅင်ႇတင်ႈၶိုၼ်ႈမႃးၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ဝႃႈ သိုၵ်းႁဝ်းၼႆႉ ဝၼ်းမိူဝ်ႈၼႆႉၼႆႉ ႁဝ်းႁၼ် ဢၼ်ႁဝ်းၶႃႈၵူၼ်းမိူင်းႁၼ်ၼႆႉ သိုၵ်းႁဝ်းၶႃႈ မီးယူႇၼႂ်းႁူၺ်ႈၼႂ်းလွႆၼႆႉ မၼ်းပဵၼ်ယိူဝ်ႇၶႃႈ၊ မၼ်းပဵၼ်ၶိူင်ႈမိုဝ်း တႃႇပိူၼ်ႈယဵပ်ႇယၢင်ႈၶိုၼ်ႈပဵၼ်ၶုၼ်ၼႂ်းထိူၼ်ႇ၊ တႃႇတေယဵပ်ႇယၢင်ႈၶိုၼ်ႈပဵၼ်ၸဝ်ႈသိုၵ်း၊ တႃႇတေယဵပ်ႇယၢင်ႈပိူၼ်ႈပဵၼ်ၶုၼ်သိုၵ်း၊ မၼ်းပဵၼ်သိၵ်ႈၶူဝ်လႆပၼ်ပိူၼ်ႈယဵပ်ႇယၢင်ႈၶိုၼ်ႈၼႆႉ။ ၵမ်းၼႆႉ ထၢမ်ဝႃႈ တႃႇတေႁူမ်ႇလူမ်ႈပၼ်ၵူၼ်းမိူင်းႁဝ်းၼႆႉ မီးတီႈလႂ်ၶႃႈၼႃႇ။ မီးၶႃႈ လွင်ႈႁူမ်ႇလူမ်ႈၵူၼ်းမိူင်းႁဝ်း။ လိူဝ်သေဝႃႈ ဢုပ်ႇၵၼ်ငူပ်ႉငီႉတင်းမၢၼ်ႈၼႆႉ ၵမ်းမၢၼ်ႈႁွင်ႉၸုမ်းၼႆႉၵႂႃႇ ၵမ်းမၢၼ်ႈႁွင်ႉၸုမ်းၼႆႉၵႂႃႇ ပေႃးဝႃႈတူၵ်းလူင်းၵၼ်လႆႈ သဵၼ်ႈတၢင်းၼႆႉ သူၵုမ်းၵမ်ဝႆႉ သူၵဵပ်းၶွၼ်ႇၵႂႃႇ၊ သဵၼ်ႈတၢင်းၼႆႉ သူၵုမ်းၵမ်ဝႆႉ သူတင်ႈၵိၵ်းတင်ႈလၢၼ်ႇၵႂႃႇ။ ပေႃးတူၵ်းလူင်းၵၼ်လႆႈၼႆၵေႃႈ တၢင်ႇၽၢႆႇတၢင်ႇယူႇၵႂႃႇ။ ပေႃးဢမ်ႇတူၵ်းလူင်းၵၼ်လႆႈၵေႃႈ သင်လုၵ်ႈၼွင်ႉတပႄးယိုဝ်းၵၼ်ၼႆၼႆႉ တၢႆမိူၼ်မူမိူၼ်မႃၶႃႈၼႃႇ။ ဢၼ်ၸိူဝ်းၼႆႉၶႃႈၼႃႇ ႁဝ်းသုမ်းၶႃႈ၊ ႁဝ်းသုမ်းၸိူဝ်ႉၶိူဝ်း ႁဝ်းသုမ်းၽႅၼ်ႇလိၼ် ႁဝ်းသုမ်းဢၼႃႇၵၢတ်ႈၸိူဝ်ႉၸၢတ်ႈႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ၶႂ်ႈႁႂ်ႈ ၵူၼ်းၼႂ်းမိူင်းႁဝ်းၵေႃႈလီ ၵူၼ်းသိုၵ်းႁဝ်းၵေႃႈလီ ႁႂ်ႈလဵပ်ႈႁဵၼ်းတူၺ်းၵၢၼ်မိူင်းၼွၵ်ႈမိူင်းၼမ်ၼမ်ဝႃႈ ၸွင်ႇႁဝ်းပဵၼ်ယိူဝ်ႇပိူၼ်ႈ ၸွင်ႇႁဝ်းပဵၼ်ႁူဝ်ႉပိူၼ်ႈ။ ဢၼ်ႁဝ်းႁဵတ်းဢဝ်ၼႆႉ ပေႃးၽူႈၼမ်းႁဝ်းဢမ်ႇၽွမ်ႉၵၼ်ၼႆ တႃႇတေလီၼႆႉ မၼ်းဢမ်ႇမီးၼႆ။ မၼ်းလူဝ်ႇႁဵတ်းႁႂ်ႈၵူၼ်းသိုၵ်းႁဝ်း ဢၼ်ၼပ်ႉႁူဝ်ႁဵင်ႁူဝ်မိုၼ်ႇမၼ်းၼႆႉ ႁူမ်ႈႁႅင်းၵၼ် တုၵ်းယွၼ်းပၼ် ႁႂ်ႈၽူႈၼမ်းဢွၼ် ၽူႈဢွၼ်ႁူဝ်ၼႆႉ ၽွမ်ႉၵၼ်။ ၵူၼ်းဢွၼ်ႁူဝ်မၼ်းၼႆႉ မၼ်းပူၼ်ႉသၢမ်သီႇၵေႃႉၶႃႈလႄႈ တေႃႇၼိုင်ႈၸုမ်းဢၼ်ယႂ်ႇယႂ်ႇ။ ၵူၺ်းၵႃႈ ၶဝ်သၢမ်သီႇၵေႃႉ ဢမ်ႇႁူမ်ႈၵၼ်လႆႈၼႆ တေႁႂ်ႈၵူၼ်းမိူင်းႁဝ်းၵတ်းယဵၼ်လႆႈၸိူင်ႉႁိုဝ်၊ တေႁႂ်ႈမၼ်းမီးလွင်ႈႁူမ်ႇလူမ်ႈမၼ်ႈၵူၼ်းမိူင်းလႆႈၸိူင်ႉႁိုဝ်၊ တႃႇတေမီးႁႅင်းတေႃႇလွင်းၵၢၼ်မိူင်းၵၢၼ်သိုၵ်းတေႃႇမၢၼ်ႈၶဝ်လႆႈၸိူင်ႉႁိုဝ်၊ တႃႇတေၵႅတ်ႇၶႄယၢင်ႇႁိုဝ် တၢင်ႇမူႇတၢင်ႇၸုမ်း တေဢမ်ႇၶဝ်ႈမႃးယႃႉ တေႁဵတ်းလႆႈၸိူင်ႉႁိုဝ်ၶႃႈ။ ပေႃးဢမ်ႇမီးလွင်ႈၽွမ်ႉႁူမ်ႈ ၵႃႈလႆႈဢဝ်ၵူၼ်းသိုၵ်းႁဝ်း ၵမ်းၵႂႃႇႁဵတ်းၵေႃႉၸုမ်းၼႆႉ ၵႂႃႇႁဵတ်းၵေႃႉၸုမ်းၼၼ်ႉၼႆ ၵမ်းလိုၼ်းမႃး ပၼ်ပိူၼ်ႈၸႂ်ႉၵိၼ်လဵၼ်ႈ လၢႆးဢမ်ႇၸႂ်ႈ ပၼ်ပိူၼ်ႈယိုဝ်းတၢႆလဵၼ်ႈ။ ၸင်ႇဝႃႈ ဢဝ်ၵူၼ်းမိူင်းၵူၼ်းသိုၵ်းႁဝ်း ႁဵတ်းယိူဝ်ႇၵၢၼ်ပၢႆးမၢၵ်ႈမီးၶႃႈၼႃႇ။ မိူင်းႁဝ်းၶႃႈ ပဵၼ်ယူႇဝၼ်းမိူဝ်ႈလဵဝ် ပူၼ်ႉမႃးလႄႈ ဝၼ်းမိူဝ်ႈၼႆႉ ပဵၼ်ၸိူင်ႉၼၼ်ၼႃႇ။ ၵူၼ်းလူင်ၵိၼ်ၵျေႃႇ ၵူၼ်းဢွၼ်ႇၵိၼ်ၼေႃႇ ဢၼ်ၼႆႉ လွင်ႈတႄႉၶႃႈ။ သူၸဝ်ႈတူၺ်းၶႃႈ ၵူၼ်းဢၼ်ႁဵတ်းသိုၵ်းၼႆႉ ပဝ်ႉမၢႆသုင်သုတ်းၼႆႉ မၼ်းၶႂ်ႈလႆႈသင်ၶႃႈ။ ဢၼ်ၶႃႈငိၼ်းသိုၵ်းႁၢၼ်ႁဝ်းၵေႃႈလၢတ်ႈဢႃႈ မၼ်းဝႃႈၸိူင်ႉႁိုဝ် ၵူၼ်းမိူင်းၼႆႉ ႁဵတ်းၵူၼ်းမိူင်းၼႆႉ မွင်းလွင်ႈၽွမ်ႉႁူမ်ႈ မွင်းႁႂ်ႈသိုၵ်းၽွမ်ႉႁူမ်ႈ။ ၵမ်းၼႆႉ ၵူၼ်းသိုၵ်းၼႆႉ မုင်ႈမွင်းသင်လႃႇၼႆ ၵူၼ်းသိုၵ်းၼႆႉ မုင်ႈမွင်းၶႂ်ႈမိူဝ်းလႆႈ ၶႂ်ႈလႆႈမိူဝ်းႁိူၼ်း ၶႂ်ႈလႆႈပေႃးသိုၵ်းဢႃႈ။ ယွၼ်ႉပိူဝ်ႈသင်လႄႈ ၵူၼ်းသိုၵ်းၶဝ်ၵေႃႈလၢတ်ႈဝႆႉၸိူင်ႉၼႆ ယွၼ်ႉပိူဝ်ႈဢၼႃႇၵၢတ်ႈၶဝ်တၢင်းၼႃႈၼၼ်ႉ တႃႇပေႉၽူႈၶဵၼ် ၸူဝ်ႈၵႃႈၽူႈၼမ်း ပႆႇၽွမ်ႉၵၼ်ၼႆႉ တိုၼ်းမီးဝၼ်းတႃႇတေပေႉလႆႈ။ တႃႇႁူမ်ႇလူမ်ႈပၼ်ၵူၼ်းမိူင်းလႆႈ ဢၼ်ဝႃႈၼၼ်ႉ ၸူဝ်ႈၵႃႈဢဵၼ်ႁႅင်းႁဝ်း မီးလွင်ႈၽွမ်ႉႁူမ်ႈၼႆႉ ႁဝ်းဢမ်ႇၸၢင်ႈႁူမ်ႇလူမ်ႈပၼ်ၵူၼ်းမိူင်းလႆႈ။ တႃႇသၢင်ႈပၢႆးမၢၵ်ႈမီးတူဝ်ၵဝ်ႇၼႆႉ ဢမ်ႇၸၢင်ႈသၢင်ႈၶႃႈ လိူဝ်သေၽူႈၼမ်းမၼ်း ၶဝ်မီးတၢင်းမွင်းသင်ၶႃႈၼႃႇ။ ပေႃႈမႄႈၶဝ်ၵေႃႈ ထဝ်ႈၵႂႃႇဝၼ်းလွႆးလွႆး ၵမ်းလွႆးလွႆး။ ပူႇၼၢႆး မိူဝ်ႈၶဝ်ဢွၵ်ႇႁိူၼ်းၵႂႃႇၼႆႉ ပူႇၼၢႆးၶဝ်ယူႇဝႆႉတီႈႁိူၼ်း ယင်းတိုၵ်ႉမီးတင်းသွင်ၸဝ်ႈသွင်ထဝ်ႈ။ မၢင်ၵေႃႉၼႆႉ ပူႇၼၢႆးတၢႆၵႂႃႇ ဢမ်ႇလႆႈႁၼ်၊ ပေႃႈမႄႈၶိုၼ်းတၢႆၵႂႃႇထႅင်ႈၵေႃႈ ဢမ်ႇလႆႈမႃး။ ၶဝ်မီးတၢင်းမုင်ႈမွင်းသင်ၶႃႈတႃႇၶဝ်။ မိူဝ်ႈပေႃႈမႄႈၶဝ်တိုၵ်ႉယူႇတႄႉၵေႃႈ ယွၼ်းငိုၼ်း ယွၼ်းၵႃႈၽူင်း ယွၼ်းၵႃႈၼႅတ်ႉ ယွၼ်းၵႃႈသွၵ်းတိၼ် ၵႃႈသိလိၵ်ႈသိၵ်ႈတွင်ၼႆႉ ယင်းပၼ်ၵၼ်လႆႈ။ ပေႃးဝၼ်းၼိုင်ႈမႃး ပေႃႈမႄႈၶဝ် ဢမ်ႇတဵင်ႇလွႆပႂ်ႉၶဝ်လႆႈယဝ်ႉ၊ လပ်းတႃလိုမ်းမိူင်းဢပျတ်ႈၶဝ်ယဝ်ႉၼႆ ႁိူၼ်းယေးတီႈၶဝ်ယၢမ်ႈမီး ဢမ်ႇမီးယဝ်ႉ၊ ႁႆႈၼႃးတီႈၶဝ်ယၢမ်ႈမီး ဢမ်ႇမီးယဝ်ႉ၊ ပီႈၼွင်ႉဢၼ်ယၢမ်ႈယူႇၸွမ်းႁိမ်း ၶၢင်ႈႁိူၼ်းၵၼ်ၸိူဝ်းၼၼ်ႉ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇယဝ်ႉ။ ၶဝ်ပေႃးသိုၵ်းမႃး ၶဝ်မီးသင်ၶႃႈ။ ၶဝ်ၵေႃႈၶိုၼ်းလႆႈပၢႆႈၶိုၼ်းၸွမ်းပီႈၸွမ်းၼွင်ႉၶိုၼ်းၼႆၶႃႈ။ ဢၼ်ၼႆႉၶႃႈၼႃႇ ယွၼ်ႉပိူဝ်ႈၵူၼ်းလူင်ႁဝ်း ဢမ်ႇပွင်ႇၸႂ်ၼႂ်းၵၢၼ် ဢမ်ႇပွင်ႇၸႂ်သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ၵူၼ်းႁဝ်းၶႃႈၵိူတ်ႇမႃး ၵူၼ်းလူင်ႁဝ်းၶႃႈ ဢမ်ႇပွင်ႇၸႂ်လွင်ႈၼႆႉ။ ယွၼ်ႉဢမ်ႇပွင်ႇၸႂ်လွင်ႈၼႆႉလႄႈ ဢမ်ႇမေႃၽွမ်ႉၵၼ်။ ပေႃးဢမ်ႇမေႃၽွမ်ႉၵၼ်ၼႆ တႃႇပေႉပိူၼ်ႈၼၼ်ႉ ဢမ်ႇမီးၶႃႈ။ ၵႂႃႇပွင်ၸုမ်းၼႆႉ ၸုမ်းၼၼ်ႉၵေႃႈ ဢဝ်ၼမ်ႉမျၢတ်ႈၼမ်ႉတွၼ်းၼႆႉ မႃးပွင်ႁဝ်းၵူၺ်း။ ၵႂႃႇႁူမ်ႈၸုမ်းၼႆႉ ၸုမ်းၼၼ်ႉၵေႃႈ တွၼ်ႈတႃႇတေလႆႈငိုၼ်းလႆႈၶမ်း ၼႂ်းပိုၼ်ႉတီႈႁဝ်းလႄႈ မႃးပွင်ႁဝ်း မႃးႁူမ်ႈႁဝ်းၵူၺ်း။ တႃႇတေလႆႈၵဵပ်းၶွၼ်ႇ ၵဵပ်းၶဝ်ႈ ၵဵပ်းၼမ်ႉ ၵဵပ်းငိုၼ်းလႄႈ မႃးႁူမ်ႈႁဝ်းၵူၺ်း။ ဢမ်ႇၸႂ်ႈတႃႇမႃးႁူမ်ႈႁဝ်းသေလႄႈ ႁူမ်ႇလူမ်ႈပၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ။ ၸုမ်းၼႆႉမႃးဝႃႈ ၵမ်းၵႂႃႇၵၼ်ႈၼၢင်းယိၼ်းတီႈၼႆႈဝႃႈ၊ ၸုမ်းၼႆႉမႃးဝႃႈ ၵႂႃႇယိုဝ်းတၢႆၵူၼ်းလဵင်ႉဝူဝ်းလဵင်ႉၵႂၢႆးတီႈၼႆႈဝႃႈ၊ ၸုမ်းၼႆႉမႃးဝႃႈ ယိုဝ်းၵိၼ်မူၵိၼ်ၵႂၢႆး ယိုဝ်းၵိၼ်ဝူဝ်းၵိၼ်ၵႂၢႆးတီႈၼႆႈဝႃႈ၊ ၸုမ်းၼႆႉမႃးဝႃႈ မႃးပေႃႉၶိင်းၵၢင်ႈၶိင်းႁဵင်တီႈၼႆႈဝႃႈ။ သူၸဝ်ႈတူၺ်းၶႃႈလႄႈ လွင်ႈႁူမ်ႇလူမ်ႈႁဝ်းၶႃႈ မီးသင်ၶႃႈ။ ဢမ်ႇမီးၶႃႈ။ ယွၼ်ႉပိူဝ်ႈၵူၼ်းဢွၼ်ႁူဝ်ႁဝ်း ၵူၼ်းလူင်တႆးႁဝ်း ဢမ်ႇတူၺ်းငဝ်းလၢႆးၵၢၼ်မိူင်းၼွၵ်ႈမိူင်း ဝႃႈႁဝ်းပဵၼ်ယိူဝ်ႇပိူၼ်ႈၸိူင်ႉႁိုဝ်၊ ႁဝ်းပဵၼ်တူဝ်တႅၼ်းပၢႆးမၢၵ်ႈမီးပိူၼ်ႈၸိူင်ႉႁိုဝ်၊ ႁဝ်းပဵၼ်တိၼ်ပဵၼ်မိုဝ်းပိူၼ်ႈၸိူင်ႉႁိုဝ်ၼႆ ၵူၼ်းလူင်ႁဝ်းၶႃႈ ဢမ်ႇလႆႈမိုၼ်းႁူမိုၼ်းတႃတူၺ်းတူဝ်ၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လၢႆးလုၵ်ႉၽိုၼ်ႉတႆးႁဝ်းၶႃႈ ၵေႃႈလႆႈယၢဝ်းမႃးၶႃႈ။ တၢင်းၼႃႈၼႆႉ မိူဝ်ႈလဵဝ်ၼႆႉ သိုၵ်းႁဝ်းၼႆႉ ၸွင်ႇၼမ်ဢႃႈ ၼမ်ဢိူဝ်ႈ။ ပေႃးသိုၵ်းႁဝ်းၼမ်ၵေႃႈ ၵူၼ်းဝၢၼ်ႈႁဝ်းဢေႇယဝ်ႉ။ ယွၼ်ႉပိူဝ်ႈသင် ပေႃးၵႂႃႇႁဵတ်းသိုၵ်းၼႂ်းဝၢၼ်ႈၼႆႉ ပိူၼ်ႈမႃးၵဵပ်းၵႂႃႇႁႃႈၵေႃႉၼႆ ႁိူၼ်းတီႈလိူဝ်ၸိူဝ်းမီးလုၵ်ႈၸၢႆးၼႃႇ ႁၢင်ႈႁႅၼ်းတေလႆႈပၢႆႈထႃႈဢႃႈ။ ယွၼ်ႉပိူဝ်ႈသင်ၶႃႈ ယွၼ်ႉပိူဝ်ႈၵႂႃႇႁၼ်တၢင်းၵႂႃႇ ႁၼ်တၢင်းမႃးၶႃႈၼႃႇ။ ၶႃႈယုမ်ႇယမ်ဝႃႈ တေမီးပီႈဢၢႆႈၼွင်ႉယိင်းၼွင်ႉၸၢႆးလၢႆၵေႃႉ ၵႂႃႇႁဵတ်းသိုၵ်းသေ ဢမ်ႇႁၼ်ၼႃႈပေႃႈၼႃႈမႄႈ 5 ပီ 6 ပီၼႆႉ ၶႃႈထၢင်ႇလႆႈမီးၼမ်ဢႃႈၼႃႇ။ 7-8 ပီ ဢမ်ႇႁၼ်ၼႃႈပေႃႈၼႃႈမႄႈၼႆႉ ၶႃႈထၢင်ႇလႆႈတေမီးၼမ်ဢႃႈ။ ပေႃးႁၼ်ၵေႃႈ ႁၼ်ၼႂ်းၽူင်းၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဢၼ်ၼႆႉ ၵူၼ်းလူင်ၼႆႉ လူဝ်ႇဢဝ်ဢွၵ်းဢေႃ ပၢႆးဝူၼ်ႉ ၺၢၼ်ႇပိင်ႇၺႃႇ တႃလူဝ်ႇလႆႈမေႃတူၺ်းၵႆၵႆ လႅၼ်လိၼ်မိူင်းၶႄႇ လႅၼ်လိၼ်မိူင်းထႆး လႅၼ်လိၼ်မိူင်းလႂ် တေႃႇႁဝ်းပဵၼ်ႁူဝ်ႉပိူၼ်ႈယူႇ။ ပေႃးႁဝ်းႁူႉဝႃႈ ႁဝ်းပဵၼ်ႁူဝ်ႉၼင်ႇႁိုဝ်တေဢမ်ႇပဵၼ်ၼၼ်ႉ ႁႂ်ႈပေႃးပဵၼ်ႁူဝ်ႉတွၼ်ႈတႃႇႁဝ်း ၵူၺ်းၵႃႈ ႁဝ်းယႃႇပေပဵၼ်ႁူဝ်ႉတွၼ်ႈတႃႇပိူၼ်ႈၼႃႇ။ ဝၼ်းမိူဝ်ႈၼႆႉ ႁဝ်းပဵၼ်ႁူဝ်ႉတႃႇပိူၼ်ႈၼႆႉၼႃႇ ဢမ်ႇလႆႈပဵၼ်ႁူဝ်ႉသင်တႃႇဝၢၼ်ႈမိူင်းႁဝ်းၶႃႈလူး။ ပိူၼ်ႈဢဝ်မႆႉႁဝ်းၵႂႃႇၶၢႆဝႃႈၼႆ ၵေႃႈတေလႆႈၵျွၵ်ႉၵႅၵ်ႉဢွၵ်ႇမႃးတီႈယုမ်း မၢၵ်ႇၼႃႈၵၢတ်ႈ မၢၵ်ႇၵၢၼ်ႈၵမ်ႇၼႆၵေႃႈ တႅမ်ႈတီႈၵၼ် လဵၼ်ႈလၢႆး ၶွၼ်ႇ လႆႈၵိၼ်ၼၼ်ႉၼႆၶႃႈလႄႈ ၼႃႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းႁဝ်းလႆႈၵဵပ်းၵိၼ်ၶွၼ်ႇၼၼ်ႉၼႆ ၵူၼ်းဝၢၼ်ႈႁဝ်းပၢႆႈၵႂႃႇလၢႆႁိူၼ်းၼေႃႈ ၼႃႇ။ လုၵ်ႈလၢၼ်ႁဝ်းပိူၼ်ႈဢဝ်ၵႂႃႇလၢႆၵေႃႉယဝ်ႉ။ ႁဝ်းလူဝ်ႇၶိုၼ်းဝၢႆႇတူၺ်းတၢင်းလင်၊ ႁဝ်းႁူႉၵႂႃႇတၢင်းၼႃႈၵူၺ်း တၢင်းလင်ႁဝ်းဢမ်ႇတူၺ်းၶိုၼ်းၶႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ဢၼ်ၼႆႉႁဝ်းၶႃႈၶႂ်ႈၽၢၵ်ႇပၼ် ၵူၼ်းႁဵတ်းၵၢၼ်မိူင်းႁဝ်းၶဝ် ယႃႇပေလႅၼ်ႈၸွမ်းၵဵမ်းမၢၼ်ႈ မၢၼ်ႈၶဝ်ဝၢင်းဝႆႉ မၢၼ်ႈၶဝ်လႆႈႁဵတ်းၸိူင်ႉႁိုဝ်လဵဝ် မႃးဢုပ်ႇဝၢၼ်ႈႁႆး ၵျွၵ်ႉၵႂႃႇဢုပ်ႇဝႃႉ ဢုပ်ႇဝႃႉယဝ်ႉမႃးဢုပ်ႇပၢင်သၢင်း ဢဝ်ဢုပ်ႇမိူင်းလႃး ဢုပ်ႇၵႂႃႇဢုပ်ႇမႃး ႁဵတ်းၼႆၵေႃႈ ၵိုတ်းၸုမ်းၼႆႉ တီႈမၢင်ၸုမ်းၼၼ်ႉ ၵိုတ်းမၢင်ၸုမ်းၼၼ်ႉ ၵိုတ်းၸုမ်းၼႆႉ ႁဵတ်းၼႆၵေႃႈ မၢၼ်ႈၼႆႉ မၼ်းမိူၼ်ၸိူင်ႉဝႃႈ ဢဝ်ၸၢဝ်းၶိူဝ်းၸိူဝ်းၼႆႉ ႁဵတ်းမၢၵ်ႇၶုမ်ဝႆႉၼႃႇ တေၶၢႆႉလွၵ်းလႂ် ႁႂ်ႈပေႃးလႆႈၵိၼ်ၼမ် မွၵ်ႈၵႃႈၼၼ်ႉၼႆၼႃႇ ႁဵတ်းၵႆႇတႃသိူဝ် ႁဵတ်းၵႆႇႁီႈဝွင်းၼႆႉ ဢၼ်မၢၼ်ႈၶဝ်ႁဵတ်းပၼ်ၸၢဝ်းၶိူဝ်းၼၼ်ႉ။ ၵူၺ်းၵႃႈ ၸၢဝ်းၶိူဝ်းၵေႃႈ ယိၼ်းလီတႃႇတေလႅၼ်ႈၸွမ်းၶႃႈ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈ ပဝ်ႉမၢႆသုင်သုတ်းၼၼ်ႉ ဢမ်ႇၸႂ်ႈတႃႇဝၢၼ်ႈမိူင်း ဢမ်ႇၸႂ်ႈတႃႇၽႅၼ်ႇလိၼ် ဢမ်ႇၸႂ်ႈတႃႇၸိူဝ်ႉၶိူဝ်း ဢမ်ႇၸႂ်ႈတႃႇၵူၼ်းမိူင်းၵူႈၶိူဝ်းလႆႈၵတ်းယဵၼ်။ မၼ်းပဵၼ်တွၼ်ႈတႃႇၵဝ်လႆႈပဵၼ်ၶုၼ်ၼႂ်းထိူၼ်ႇၼႂ်းပႃႇ၊ တွၼ်ႈတႃႇၵဝ်လႆႈပဵၼ်ၶုၼ်ႁေႃၶမ်း ႁႂ်ႈၸႂ်ႉၵိၼ်ၵူၼ်းမိူင်းလဵၼ်ႈ။ မၼ်းမီးယိူင်းဢၢၼ်းတူဝ်ၼႆႉၵူၺ်းလႄႈ ဢမ်ႇပွင်ႇၸႂ်ၼႂ်းငဝ်းလၢႆးၵၢၼ်မိူင်းသေ ၸူမ်ယူႇၽၢႆႇတႂ်ႈငိုၼ်း မၢင်ၸွႆႉငိုၼ်းၶႄႇ မၢင်ႁဵင်ငိုၼ်းထႆး မၢင်မိုၼ်ႇငိုၼ်းမၢၼ်ႈ။ ပေႃးမီးၸိူင်ႉၼႆၵေႃႈ တေၵေႃႈပဵၼ်ၶိူင်ႈမိုဝ်းပိူၼ်ႈၸဵမ်ၵႃႈ ဢဝ်ၸိူဝ်ႉၶိူဝ်းႁဝ်းၶႃႈၼႆႉ ပဵၼ်တိၼ်ပဵၼ်မိုဝ်းၵႂႃႇထႅင်ႈၶၢဝ်းႁိုင်ၵူၺ်းၼႆ။ ဢၼ်ၼၼ်ႉၵေႃႈ ထုၵ်ႇလီတူၺ်းၶိုၼ်းတူဝ်ၸဝ်ႈၵဝ်ႇလႄႈ ၵူၼ်းမိူင်းၸဝ်ႈၵဝ်ႇ ၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇၼၼ်ႉ ၵႃႈၶၼ်ယႂ်ႇၵႃႈႁိုဝ်။ ႁဝ်းႁၼ်ဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇ ယွၼ်ႉပိူဝ်ႈသင်လႄႈပိူၼ်ႈၶိုၼ်ႈယႂ်ႇၼႃႇ၊ ယွၼ်ႉပိူဝ်ႈပိူၼ်ႈမီးၶုၼ်ဝၢၼ်ႈမိူင်းလီၶႃႈၼႃႇ။ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ႁဝ်းမီးတင်းၼမ်ၶႃႈ။ ၵူၺ်းၵႃႈ ႁဝ်းလႆႈဢဝ်ၵႂႃႇၵႃႉၵႂႃႇၶၢႆမႃးၵေႃႈ တေႃႈတေလႆႈမႃးၵွင်ႈၵၢင်ႇ၊ လႆႈမႃးၵွင်ႈၵၢင်ႇ ဢဝ်ၶိုၼ်းဢဝ်မိူဝ်းတဵၵ်းၵူၼ်းမိူင်းႁဝ်းၶႃႈၵူၺ်း၊ ႁဝ်းသမ်ႉတေႁဵတ်းလႆႈသင်ၶႃႈလႃႇ။ ယွၼ်ႉပိူဝ်ႈၸိူင်ႉၼၼ် ၵွင်ႈၵၢင်ႇၼၼ်ႉ တွၼ်ႈတႃႇႁူမ်ႇလူမ်ႈၽႅၼ်ႇလိၼ် ၶူဝ်းၶွင်ၼမ်ႉလိၼ်ၽႃမိူင်းႁဝ်းသေဢမ်ႇၵႃး တွၼ်ႈတႃႇတေႁူမ်ႇလူမ်ႈပၼ်ပႃး ၸိူဝ်းယူႇၼိူဝ်ၽႅၼ်ႇလိၼ်ႁဝ်းၶႃႈ ၵူႈၸိူဝ်ႉၵူႈၶိူဝ်းၼၼ်ႉ ပဵၼ်ပုၼ်ႈၽွၼ်း ၽူႈၼမ်းၶွၼ်ႁူဝ်ႁဝ်းၶႃႈ ၵူႈၵေႃႉၶႃႈယဝ်ႉ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်သေၵမ်းၶႃႈ။